ၽႃႉၼွင်ႉဢွၼ်ႇၼိူဝ်ၼႆ ၵမ်းၼႆႉ လွင်ႈတၢင်းႁၵ်ႉဢွၼ်ႇ ၼွင်ႉမျၢတ်ႈတီႈၼႆႈ လႆႈသပ်းလႅင်းပီႈသေယဝ်ႉလႄႈ တၢင်းႁၵ်ႉဢွၼ်ႇပီႈ ၸင်ႇတေပဵၼ်တႄႉ ဢမ်ႇပဵၼ်တႄႉ ဢၼ်ဝႃႈၼၼ်ႉ ၶိုၼ်းမွၵ်ႇလၢတ်ႈသေလႄႈ ပီႈဢိူၺ်း။ ၵေႃႈထွမ်ႇလႄႈ ၼွင်ႉယိင်းဢၼ်ၼႃႇ။ ႁူဝ်တီႈၶမ်လဝ်ႈႁဝ်း တူၺ်းႁူၵူၺ်း ပိူၼ်ႈမႃးမႅၼ်ႈၸပ်းမႃးၸႂ်ၼေႃႈ။ ၼႆႉၼႆႉ မိူဝ်ႈၵႆႈၸိုင်ဝႃႈ မျၢတ်ႈတီႈၼွင်ႉဢွၼ်ႇဢီႈ တီႈပိူၼ်ႈပႆႇလႆႈပဵၼ် တူဝ်ၼိူၼ်းၵႂႃႇၼေႃႈ တူဝ်ၼႆႉ လုၵ်ႈမေးၽႂ်။ ႁဝ်းဝႃႈ ပီႈၸွင်ႇ သူၼွင်ႉပႆယၢင်ႈၸွမ်း ၽွမ်ႉႁဝ်းပီႈသေလႄႈ ၽႅဝ်လၢပ်ႈမႃးတိူင်းထုင်ႉမိူင်း တီႈၸၢႆးသၢင်ႈၼႃႈႁၢင်ႈၶမ်း ၵႅမ်ႁဵတ်းလိင်းလၢႆလၢႆ။ ၼႆႉၼႆႉ မၢင်ပွၵ်ႈမၢင်ၽဝ်ႇ တူဝ်ၵဝ်ႇယိင်းဢွၼ်ႇၼွင်ႉ ပၢၵ်ႇဝႃႈ မဵဝ်းၽူႈဝႃႈၸၢႆးဢွၼ်ႇ ဢၼ်ၼႆႉႁဝ်းဝႃႈ ၵႅၼ်ႇၵူဝ်ၸွၵ်းတွၼ်း ပီႈၶမ်ႈဝၼ်းငၢႆး။ ၼၢင်းႁၢင်ႈလီပီႈၼေႃႈ ႁဝ်းၼႆႉ မၼ်းၶဝ်ပဵၼ်ၽူႈၸၢႆး သႅတ်ႈၸၢႆးသၢင်ႇ ၶိုဝ်းတွၼ်းလႅၼ်ပႅတ်ႈတၢင်းလုၵ်ႈယိင်း ပိူၼ်ႈႁိူၼ်းၼႃႇလႂ် ၶိုဝ်းတွၼ်းလႅၼ်ပႅတ်ႈတၢင်းလုၵ်ႈယိင်း ပိူၼ်ႈႁိူၼ်းၼႃႇလႂ် လွင်ႈတႄႉ တႄႉၼေႃႈ။ မိူၼ်ၼင်ႇသူပ်းၵႂၢမ်းမၼ်း ပီႈတႄႉ ပဵၼ်ဢၼ်ၸူမ်းသိူဝ်းၶႃႈဢေႃႈ ပီႈဢိူၺ်း။ မိူၼ်ၸွင်ႇလၢတ်ႈယဝ်ႉ ၼွင်ႉယိင်းဢၼ်ၼႃႇ။ ပီႈၵေႃႈယၵ်ႉၵႂႃႇၼႃႈၽၢၵ်ႇ မၢၵ်ႇတႃၵႅမ်ၵၢင်လႅၵ်ႈၼၢင်းတႄႉ ပီႈတေသမ်ႉဢမ်ႇလွတ်ႈ မီးၵေႃႉယူႇႁူမ်ႈတၢမ်ၸႂ်ၼေႃႈ။ လႂ်လႄႈပဵၼ်ၸိူင်ႉၼၼ်ယူဝ်ႉ လႂ်လႄႈပဵၼ်ၸိူင်ႉၼၼ်ယူဝ်ႉ ၶမ်းပီႈဢႅတ်ႇ ၶေႃႈၵႂၢမ်းလိင်ႇလႄႈလႄႈလၢႆတၢင်း။ ၼႆႉၼႆႉ သင်ၽဵင်ၽၢႆႇႁွၼ် တွၼ်ႈၸႂ်ပီႈသူတႄႉ ၸွၼ်ႈမူႇမႂ်ႇ ယႂ်ႇပဵၼ်ၸၢတ်ႈၵွၼ်ႇၼႆႉ ၶမ်းႁၢင်ႈလီပီႈၼေႃႈ ႁဝ်းပႆႇမီးၵေႃႉတေၶၢင်း။ ပဵၼ်ၼၼ်ယူႇတႄႉၼႄ ပီႈဢိူၺ်း။ ပဵၼ်တႄႉ ၸွင်ႇလၢတ်ႈယဝ်ႉ ၼွင်ႉယိင်းၼႃႇ။ သၢႆပီႈမၢႆသလၢင် ဝႆႉၸဵမ်မိူဝ်ႈႁဝ်း ပီႈယင်းတိုၵ်ႉ ဢၼ်လႆႈငိၼ်းသတၢင်ႇ ၺႃးၶမ်ႈမႃးတီႈ သဵင်ၼွင်ႉႁၵ်ႉပိူၼ်ႈ ပီႈမိူင်းၵႆ ႁဝ်းပီႈမၢႆဝႆႉႁဵတ်းၼႆ လွင်ႈတႄႉ တႄႉၼေႃႈ။ ၸူမ်းတႄႉၶႃႈဢေႃႈ ပီႈဢိူၺ်း။ သင်ဝႃႈပေႃးသူတေပဵၼ် သဵၼ်ႈတၢင်းႁဝ်းလဝ်ႈၼၢင်း ပီႈၼေႃႈ တူၺ်းလူၼ်ႉသဵၼ်ႈတၢင်း ယၢင်ႈႁဝ်းဢမ်ႇပိူင်ႇၵႆလွင်ႈ။ မီးတၢင်းလႂ်ၶႃႈ ပီႈဢိူၺ်း။ ၵေႃႈထွမ်ႇၼႃႇ ၼွင်ႉၼႃႇ။ သင်ဝႃႈၸၢႆးပီႈဢွၼ်ႇၼွင်ႉပႆတႄႉ မိူၼ်ႁၢင်ႈတီႈလႅပ်ႈ ၵႃႈသီႇႁႃႈႁူၵ်းဝၼ်း။ ပီႈမႃးပႆၶႃႈလႃႇ ပီႈဢိူၺ်း။ ၸႂ်ႈ ပီႈၵေႃႈထွမ်ႇၼႆၼႃႇ။ ၼႆႉၼႆႉ တူၺ်းလူတၢင်းပႃႈ ပႃႈပႅၵ်ႇ ၽိူဝ်ႇပႅၵ်ႇမႆႉလၼ်ႇ ႁွင်ႉတမ်ဝူင်းၵုင်း သွႆႈလွႆလိူၵ်ႈၶိုၵ်ႉၸၼ်။ ၼၢင်းႁၢင်ႈလီပီႈၼေႃႈ ပေႃးဝႃႈတေသမ်ႉၸေႈၶီႈ သီမၢၵ်ႇပၼ်ႇ ၸၼ်ၼႅၼ်ႈႁွၼ်ႇ ႁွင်ႉယွၼ်းသဵၼ်ႈတၢင်း တႄႉၼၢင်းလီပီႈၼေႃႈ လၢႆဢမ်ႇသၢင်ႇၵေႃႈ ၶွင်မိူဝ်ႈလဵဝ်တႄႉ ၶွင်ပိူဝ်ႈတၢင်းၵႂႃႇ မၼ်းယၢပ်ႇသုတ်းသၼ်ႇလွင်ႈတႄႉ တႄႉၼေႃႈ။ ၸႃႉ ႁူမ်ႈၶီ၊ မီႇ ႁူမ်ႈၸၢမ်ႇ၊ ၸႃႉ ပႃႇလီ၊ ၶီႇ ပႃႇၸုမ်ႇ၊ ၸႃႉ တေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ်၊ ၸႃႉ တေႃႇၸႃႉ ၽႃႈမႆႈလႅၵ်ႈၵိူဝ်သၢႆ၊ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸုမ်ႇ၊ ၸႃႉၸဵဝ်းလီ ၶီၸဵဝ်းသိူဝ်ႈ၊ ၸႃႉပႃႇဝွၼ်ႇ ယွၼ်ႇပႃႇလၵ်ႉ၊ ၸႃႉၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸၢင်ႇၸၢင်ႇ၊ ၸႃႉမႄႈလႅၼ်ႁႆႈမေႃႈ၊ ၸႃႉပေႃႈလေႃႇၽၢင်ဝၢၼ်ႈ၊ ၸႃႉၼွၼ်းထူ ၶႅၼ်းသေၸႃႉ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်း လုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ တၢင်းၼႆႉ ဢမ်ႇလႆႈယိၼ်းလၢႆဝၼ်းဢေႃႈ ပေႃႈၸေးလေး၊ တၢင်းၼႆႉ သျႄးဢမ်ႇလႆႈဢေႃႈ၊ ၼဵၵ်းတိတ်းတၢမ်းဢမ်ႇလႆႈၶႃႈ။ ဢၵူဝ်း မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇ ပွင်ႇၸႅင်ႈလႅင်းပၼ်လႄႈ တွင်ႈထၢမ်လႆႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၼေႃႈ၊ ၵႂႃႇတီႈၼၼ်ႈ တၼ်းလႆႈဢေႃႈ။ ၶၢႆႉတီႈယူႇမႂ်ႇ ၵႂႃႇယူႇတၢင်းၼၼ်ႉတၢင်းၼႆႉ တေၵႂႃႇပုၵ်ႉၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ပွင်ႇၸႅင်ႈလႅင်းပၼ် ဢုပ်ႇဢူဝ်းတိူင်ႇပၢင် တီႈမၢႆၽူင်း ၶၢဝ်ႇပေႃႈၸေးလေးပၢၼ်ၵဝ်ႇလႆႈ။ မိူဝ်ႈၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢေႃႈ။ တူၺ်းမႃး ပိူဝ်ႈမွၵ်ႇဢၼ်ႁၢင်ႈလီၵီႈ လီသိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်းႁူင်ႈတူၵ်းလူႉၸႂ်တႃႇ။ လူင်မွၵ်ႇဢွၼ်ႇပီႈမႃး ၶီၸႂ်ၵူဝ်လႆႈၺႃး တႃႇပိူၼ်ႈတေမႃးလွမ်တူၺ်းၺႃးဢဝ်ၵႂႃႇ။ မီးမႃးဝၼ်းၼိုင်ႈ ဢေႃႈ မိူဝ်ႈတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ဢမ်ႇၸိုင်ပဵၼ်ၸိူင်ႉၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ။ ၸုင်မွၵ်ႇဢွၼ်ႇပီႈမႃး ဢမ်ႇၶိုင်တၢၼ်ႇလႆႈႁႃး မွၵ်ႇၵဝ်သွမ်းမႃး ပိူၼ်ႈပေႃးလႆႈဢဝ်ၵႂႃႇ။ မီးမႃးဝၼ်းၼိုင်ႈ ဢေႃႈ မိူဝ်ႈတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ဢမ်ႇၶိုင်ပဵၼ်ၸိူင်ႉၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ။ ၸုင်မွၵ်ႇဢွၼ်ႇပီႈမႃး ဢမ်ႇၶိုင်တၢၼ်ႇလႆႈႁႃး မွၵ်ႇၵဝ်သွမ်းမႃး ပိူၼ်ႈပေႃးလႆႈဢဝ်ၵႂႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ်ၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး။ သႃႇသၼႃႇ ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ပဵၼ်ၵိရိယႃႇ ဢယႃႇၸႃႇ တၢင်းပဵၼ်ၵူၼ်းၶႃႈ။ ၵူၼ်းမီးၽႃႇသႃႇ ၵူၼ်းမီးသႃႇသၼႃႇ ယူႇၼႂ်းမၢၵ်ႇႁူဝ်ၸႂ် ယၢပ်ႇထူၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ တူၺ်းဢဝ်ၶႃႈ မွင်ၵေႃႉ မိူဝ်ႈၵမ်း ၸတႃႇဝႃႇသၼႃႇၶိုၼ်ႈ ၵွပ်ႈပိူဝ်ႈဝႃႈ ၵုသူဝ်ႇပၢၼ်ဢွၼ် ပေႃႈမႄႈႁဵတ်းဢၢင်ႈသၢင်ႈပွင်မႃး ပေႃႈမႄႈဢွၼ်ႁူဝ်ထူဝ်းတၢင်းလႆႈ ႁဵတ်းဢၢင်ႈသၢင်ႈပွင်ၼႄႇ။ ပေႃႈမႄႈပူႇႁဝ်းၼၢႆး လႆႈလူႉႁၢႆတၢႆပႅတ်ႈယဝ်ႉ။ ၵူၺ်းၼႃႇဝႃႈ ၵူၼ်းၵေႃႉၼၼ်ႉ လႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇၵေႃႈ တူၵ်းတၢင်းတိုၵ်းတၢင်းတၼ် ပီႈၼွင်ႉႁဝ်းၶႃႈ။ ႁဵတ်းၵႂႃႇႁဵတ်းမႃး ဝၢႆႇၵႂႃႇတၢင်းလႂ်ၵေႃႈ ဢမ်ႇႁၼ်ၼႃႈပီႈၼႃႈၼွင်ႉ၊ ဝၢႆႇၵႂႃႇတၢင်းလႂ်ၵေႃႈ တေယွၼ်းတၢင်းၸွႆႈထႅမ်ၽႂ်လႂ်ၵေႃႈ ဢမ်ႇပဵၼ်လႆႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ သမ်ႉၵျႂႃႇထၢင်ႇလဵၵ်ႉထိူမ်လူင် တေႃႇပူႇတေႃႇၼၢႆး တေႃႇပေႃႈတေႃႇမႄႈ တေႃႇသြႃႇသမႃး ၽြႃး တြႃး သင်ႇၶႃႇ ၸဝ်ႈဝၢၼ်ႈၸဝ်ႈမိူင်းၼႆလႄႈ ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇ တူၵ်းတၢင်းတိုၵ်းတၢင်းတၼ် ၵမ်းလိုၼ်းသုတ်းမႃး ႁႅမ်တူဝ်ၸဝ်ႈၵဝ်ႇ လႆႈလူႉႁၢႆတၢႆပႅတ်ႈ ၵႂႃႇႁဵတ်းႁႂ်ႈပိူၼ်ႈလႆႈလူႉႁၢႆ လႆႈလူႉသုမ်း ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈ။ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၽႆး ပုတ်ႉထသႃႇသၼႃႇ ရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး ထွင်ပိူင်ၺႃးပၼ် ၵၢမ်ႇၸတႃႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် တူၵ်းယူႇဝၢၼ်ႈမိူင်းလႂ် ၼႃႈၵၢၼ်လႂ်ၵေႃႈ ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇဝုၼ်ႇပုၼ်ႈၽွၼ်း တေထွင်ပိူင်ပၼ် ၶူႈၵူၼ်းဝူၼ်ႉလႆႈ တၢင်းတီႈလီ ဝူၼ်ႉလီ ႁဵတ်းလီ လၢတ်ႈလီ တႃႇဝုၼ်ႇပုၼ်ႈၽွၼ်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ သိၼ် သမႃႇထိ ပိင်ႇၺႃႇ ဢယေးယႂ်ႇၼႃႇ ပၼ်ႁႅင်းၸႂ်ၶႃႈၼႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တူၺ်းဢဝ်ၶႃႈ မွင်တီႈမွင်တၢင်း ပေႃးဢိုပ်းၶဝ်ႈဢိုပ်းၼမ်ႉ တူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ် လႆႈတူၵ်းယၢပ်ႇတူၵ်းၵိၼ်းၵၼ် ၵွပ်ႈပိူဝ်ႈဢမ်ႇႁူႉၸၵ်း သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ႁဝ်းၶႃႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်ဢၼ်ႇတရႄႇ တီႈႁဝ်းၶႃႈ ၵိူတ်ႇယၢမ်ႈႁူပ်ႉထူပ်းၺႃး ပီႈၼွင်ႉတႆး ၺႃးမႃးတင်းၼမ်ယဝ်ႉ ပီႈၼွင်ႉႁဝ်းၶႃႈ။ တေႃႇႁႂ်ႈႁဝ်းၶႃႈ မေႃၶျေႃႉသေလႄႈလႃႈ တၢင်းပဵၼ်ယူႇႁဝ်း တေလီသေဢွၼ်တွၼ်းသေၵဝ်ႇၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ။ ၶၢဝ်းၼႃႈလီၵွင်မွင်းယၢမ်းမႃး မိူဝ်ႈၼႆႉ ႁူပ်ႉထူပ်းၺႃးၵေႃႈ လႆႈဢဝ်ၼမ်ႉၵႂၢမ်းၸၢႆးၽလင်ႇ ၼၢင်းမျႃႉတီႇ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ဝွၵ်းဝၢၵ်ႇ လေႃႇမုၼ်တူၼ်ႈၸႂ်ပၼ်မဝ်ႇၵႃး ၵဵဝ်ႇၸႃး ဢဝ်လၢႆးႁႆႇၵွင်မွင်းတႆး လေႃႇမုၼ်တူၼ်ႈၸႂ်ပၼ်သေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ မီးၵူၼ်းၵေႃႉၼိုင်ႈ မၼ်းပဵၼ်ပၢၼ်ၵူၼ်းၶႃႈ။ ႁဝ်းယူႇၼႂ်းလူၵ်ႈလေႃးၵ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရ ပီႈၼွင်ႉႁဝ်းၶႃႈ မွင်ၵေႃႉ ၸၢတ်ႈဢွၼ်လႄႈပၢၼ်ဢွၼ် ႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉမႃးၺႃးၵၼ် ၵူၼ်းၸၢႆးၵေႃႈ ဢလူဝ်း ပိူၼ်ႈႁၵ်ႉၼႃႇ ၼၢင်းယိင်းဢွၼ်ႇၵေႃႉၼိုင်ႈ လူလွမ်လုမ်းလႃး ပဵၼ်ၵေႃႉႁၵ်ႉၵၼ် ဝႆႉၸူႉၵၼ် ၸဵမ်မိူဝ်ႈႁဵၼ်းယူႇၸွမ်းၵၼ် ၸဵမ်မိူဝ်ႈႁဵတ်းၵၢၼ်ယူႇၸွမ်းၵၼ် မၼ်းပဵၼ်ၼင်ႇၼႆၶႃႈ။ ၶတ်းၸႂ်ၵဵဝ်ႇၸႃး ၼိူဝ်ႉၵေႃႈဢမ်ႇႁတ်းတိူဝ်ႉ ၼမ်ႉၵေႃႈဢမ်ႇႁတ်းၸိမ်း ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵူၼ်းၸၢႆး ဢၢၼ်းၼႃႈတေႃႇၽီပေႃႈၽီမႄႈ ၽီပူႇၽီၼၢႆး ၼပ်ႉယမ်တေႃႇပေႃႈတေႃႇမႄႈၼႆလႄႈ လီလဵင်ႉလူလွမ်လုမ်းလႃး တေႃႇပေႃးလႆႈပဵၼ်ယႂ်ႇ တေႃႇပေႃးမီးၼႃႈၵၢၼ်တေႃႇၵၼ် ထိုင်ၽွင်းယၢမ်း တၢၼ်ႇတီႈတေလႆႈတႄႇၼႃႈႁိူၼ်း ႁဵတ်းပွႆးပၢင်ၶႅၵ်ႇႁဝ်း သမ်ႉၶိုၼ်းယဵၼ်းၵႂႃႇပဵၼ်ပိူၼ်ႈၽႅတ်ႈ ၼၢင်းယိင်းၵေႃႈပၢႆႈပႅတ်ႈ ၸႃႉၸိူဝ်းၼႆႉ မီးမႃး ပီႈၼွင်ႉႁဝ်းၶႃႈ။ မီးၵူၼ်းၵေႃႉၼိုင်ႈ လူလွမ်လုမ်းလႃး လဵင်ႉလီမႃးထူၼ်ႈ လူလွမ်လုမ်းလႃးယူႇတႃႇသေႇ ၵမ်းလိုၼ်းသုတ်းမႃး ၵွပ်ႈပိူဝ်ႈဝႃႈ ဢမ်ႇလႆႈသိုပ်ႇၵုသူဝ်ႇၼႆလႄႈ ႁဵတ်းႁႂ်ႈပၢၼ်ၵူၼ်းၵေႃႈ ဢမ်ႇလႆႈပဵၼ်ၸူႉႁၵ်ႉၵၼ် ဢမ်ႇလႆႈပဵၼ်ၼႃႈႁိူၼ်းလဵဝ်ၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ ပဵၼ်ၼင်ႇၼႆၶႃႈ။ ၸူမ်းၸွမ်းၶႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၶီႇလူတ်ႉလႃးၵႃးၶီႇမႂ်ႇၵၼ် ၸိူဝ်းၸႃႉလႆႈတီႈလိၼ်တီႈႁိူၼ်းတီႈယေး ၽူဝ်မေးလႆႈၸႂ်ႉၸၢမ်းႁပ်ႉၶႃႈ မေႃၽွၼ်းလီၵၼ်ၼေႃႈ။ မိူဝ်ႈၼႆႉ ထွမ်ႇတဵဝ်းငဝ်းတေႃႇထိုင်ပၢႆၶႃႈၼႃႈ။ မိူဝ်ႈၼႆႉ တေၶႆႈၸိုဝ်ႈ ၵူၼ်းၸိူဝ်းၸႃႉပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ်ၵၼ် ပွင်ႇၸႅင်ႈလႅင်းမႃးၵၼ် ဝၼ်းမိူဝ်ႈၼႆႉၼေႃႈ။ တေပဵၼ်ၸိုဝ်ႈၽႂ်လၢႆလၢႆ လၢႆသဵင်ၽႂ်လၢႆလၢႆ ပႂ်ႉထွမ်ႇ ထွမ်ႇတဵဝ်းငဝ်းတေႃႇထိုင်ပၢႆၼႃႈ။ ယွၼ်ႉၵႃႈၸိုဝ်ႈၶၢႆသဵင် ၸိူဝ်းၸႃႉမီးၸူၵ်ႈမီးလၢပ်ႈၵၼ်ဢိတ်းၼိုင်ႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ပဵၼ်သွၵ်ႉၵျႃႉၶႃႈ။ ဝၼ်းသုၵ်း တီႈ 5 ၼႂ်းလိူၼ်ႁူဝ်တီႈ 6 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 7 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းပျေႃႇဝၼ်းသိူဝ်း ၼႂ်းဝၼ်းမိူဝ်ႈၼႆႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ လိူၼ် 7 ဢေႃႈ ပွင်ႇဝႃႈပဵၼ်လိူၼ်မၵ်းၶမ်း ၵူၼ်းလုၵ်ႈဝၼ်း တၼင်းၼူၺ်ႇတၼင်းလႃႇဢေႃႈ။ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇတၼင်းလႃႇ။ ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၵူႈႁူၺ်ႇႁူၺ်ႇ ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ် 7 ဢေႃႈ ပဵၼ်လိူၼ်ၵိၵ်ႈၶႃႈၼေႃႈ။ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လွင်ႈ 14 ၶမ်ႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ပိူဝ်ႉ ၼႂ်းပီၵေႃးၸႃႇ 1388 ၶု ပီမႃႉၼႆႉၼေႃႈ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ဝၼ်းပွၵ်ႈတႃႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်းယႃႇႁူး ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ ၼွင်ႇတႃႉမႆႈၸႂ်ၸွမ်းၼႃႈ ဢမ်ႇၼၼ်ၵေႃႈ ၸိူဝ်းၸႃႉပွင်ႇၸႅင်ႈလႅင်းတၢင်းပဵၼ်ယူႇ တူဝ်ႁဝ်းၼေႃႈ ၼႃႈႁိူၼ်းႁဝ်းၼေႃႈ ပေႉတုၵ်ႉၶယၢပ်ႇၵိၼ်းၼေႃႈ ႁၢမ်းၵၢၼ်ႁၢမ်းငၢၼ်းၼေႃႈ ဢမ်ႇယူႇလီဢမ်ႇမၢၵ်ႈမီး ႁဵတ်းတေႃႇၵေႃႈဢမ်ႇမႃး ၼႃႈၵၢၼ်ၼႃႈႁိူၼ်း ဢမ်ႇၶိုၼ်ႈယႂ်ႇတူဝ်းတွၼ်းမိူၼ်ၼင်ႇပိူၼ်ႈၼေႃႈ။ လိူၼ်လပ်းမႃး ပိူၼ်ႈၶတ်းသီသုၵ်ႈသူၺ်ႇလၢင်ႉ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ႈယူႇ ဢယွႆႇၵႃႈႁိုဝ် ၼႃႈၵၢၼ်လႂ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ ႁိုဝ်ႁိူင်းပိုင်ႈသႂ်သေလႄႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း တီႈပိူၼ်ႈလူလွမ်လုမ်းလႃး ၼႂ်းၵမ်ႇၽႃႇလေႃးၵ ၵုသူဝ်ႇၽွၼ်းလီ တေလႆႈထွင်ႇပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ မုင်ႈႁၼ်ဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းၵေႃႉၼႆႉ တၢၼ်ႇတေလႆႈထုၵ်ႇတၢင်းယူႇလီ တၢၼ်ႇတေလႆႈထုၵ်ႇတၢင်းမၢၵ်ႈမီး တၢၼ်ႇတေလႆႈထုၵ်ႇသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼင်ႇႁိုဝ် ပေႃႈလဵင်ႉမႄႈလဵင်ႉပိူၼ်ႈ တေဢၢပ်ႈပၼ်တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ တီႈမၼ်းၼမ်ၶိုၼ်ႈၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်ၶႃႈ လိူၼ်လပ်း လႄႇၵၼ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ လႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းၵၼ်ၶႃႈ။ လိူၼ် 7 တေလပ်း တၼင်းၼူၺ်ႇ ဝၼ်းတိတ်ႉ တီႈ 14 ဝူင်ႈ တေမႃးၼႆယဝ်ႉ။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉပဵၼ်ပေႃႈလဵင်ႉမႄႈလဵင်ႉ တီႈပိူၼ်ႈႁၼ်တၢင်းလမ်ႇလွင်ႈ ဢယေးယႂ်ႇယူႇတႃႇသေႇ လိူၼ်လပ်းပိူၼ်ႈၵေႃႈ တႆႈပႅတ်ႈၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇႁႂ်ႈၵၢမ်ႇၸတႃႇဝႃႇသၼႃႇပိူၼ်ႈဝဝ်းမွင် တူၵ်းထွင်ႇဢယွႆႇၵႃႈႁိုဝ်ၵေႃႈယဝ်ႉ လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႉ တႃႇတီႈတေလႆႈတႆႈယဝ်ႉ ပိူၼ်ႈၵႅတ်ႇၶႄလူး ၵႅတ်ႇၶႄဢမ်ႇႁႂ်ႈယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးလူင်းဢလၢင်း တူၵ်းတၢင်းလူႉတၢင်းသုမ်း ၽေးဢလူင်းတင်းမူတ်းတင်းသဵင်ႈ ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၵူႈသမ်ႇၵူႈလွင်ႈ တေဢမ်ႇလႆႈမႃးၸမ်တူဝ်ႁိူၼ်းယေး တေဢမ်ႇလႆႈမႃးၸမ်ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ယူႇလူၺ်ႈတၢင်းယူႇလီမၢၵ်ႈမီး ၽူဝ်လႆႈယူႇလူၺ်ႈၽူဝ် မေးလႆႈယူႇလူၺ်ႈမေး ၽူဝ်မေးယူႇလူၺ်ႈၵၼ် ၽူဝ်မေးလႆႈယူႇလူၺ်ႈဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈယူႇလူၺ်ႈလုၵ်ႈလၢင်း လႆႈပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ်လုၵ်ႈလၢၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ပိူၼ်ႈၵေႃႈလႄႇၵၼ် ပူႇၸေႃႇၵူဝ်းၵႆႇ တႆႈယူႇတႃႇသေႇ လိူၼ်လပ်းၵေႃႈတႆႈ လိူၼ်မႂ်ႇၵေႃႈတႆႈဢဝ်ၶိုၼ်း လိူၼ်လပ်းတႆႈပႅတ်ႈ လိူၼ်မႂ်ႇတႆႈဢဝ် လိူၼ်မူၼ်းတႆႈသူးတွင်းတိူင်ႇ ၼင်ႇႁိုဝ်ပိူၼ်ႈတေမီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူမ်ႈႁိူတ်ႇႁၢင်ႈႁႅင်း ၼၼ်ႉၶႃႈယဝ်ႉ ပိူၼ်ႈထိုင်လႆႈယူႇလီမၢၵ်ႈမီးၵၼ်။ ၵူၺ်းၼႃႇ ၸိူဝ်းၸႃႉပိူၼ်ႈၽွင်ႇၸႅင်ႈလႅင်းလီၵေႃႈမီးဢေႃႈ။ ၸိူဝ်းၸႃႉၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇမႃးသၢၼ်ၶတ်းတႆႈႁင် ဢမ်ႇၸႂ်ႈၵၢပ်ႈပၢၼ်ပိူၼ်ႈတေတႆႈတဵၼ်းတႆႈဢၢင်းယဝ်ႉ ၵၢပ်ႈပၢၼ်ၶိုတ်းၵၢပ်ႈၶိုတ်းပၢၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၽူႈႁဵတ်းဝူတ်ႈႁဵတ်းၵၢမ်ႇၼၼ်ႉ မႃးသၢၼ်ၶတ်း ဢမ်ႇႁႂ်ႈဝႃႇသၼႃႇၼၼ်ႉလႆႈထုၵ်ႇ ဢမ်ႇႁႂ်ႈလႆႈၵူဝ်းၵႆႇၶွင်တႄႉတႄႉၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇၼေႃႈ။ တႄႉ တၼင်းၼူၺ်ႇ ဝၼ်းတိတ်ႉတီႈ 14 တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းလႄႈ ဝၼ်းတၼင်းလႃႇ ဝၼ်းၸၼ်တီႈ 15 ယဵပ်ႇယၢင်ႈၶဝ်ႈၵႂႃႇ လိူၼ် 8 မႂ်ႇၶိုၼ်ႈ 1 ၶမ်ႈ ပထမ လိူၼ်မႂ်ႇၶိုၼ်ႈ 1 ၶမ်ႈ ဝၼ်းၼၼ်ႉတႆႈဢဝ်ၶိုၼ်း ဝၼ်းတႆႈဢဝ်ၶိုၼ်း လိူၼ် 8 မႂ်ႇ ပထမမႂ်ႇ 1 ၶမ်ႈ ဢၼ်ၼၼ်ႉပွင်လေႃးၵၼ်လႆႈ။ ၵူၺ်းၼႃႇ လိူၼ် 7 လပ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ ၵွပ်ႈပိူဝ်ႈတၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းလႄႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး။ မိူဝ်ႈၼႆႉဝၼ်းမူၺ်ႉ ပဵၼ်မူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉသိုဝ်ႉမႆႉ မႆႉတူင်မႆႉၵွၼ်ႇ မႆႉပႅၼ်ႈမႆႉၽၢၵ်ႇ မႆႉႁူဝ်ႉမႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်မႃႉထႅင်ႈ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ မိူဝ်ႈၼႆႉ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇသမႃး မဝ်ႇၵႃးႁူပ်ႉထူပ်းၺႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈတေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ဢလူဝ်ႇ ပေႃႈလဵင်ႉမႄႈလဵင်ႉ ၶႅမ်ႉၼႃႇၶႃႈၼေႃႈ။ တႄႉႁဝ်းၵေႃႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး ၶႅမ်ႉၼႃႇၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၽုၵ်ႇသွမ်း ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ သႂ်ႇၽုၼ်ႇသႂ်ႇပုၺ် ၸႃႉၸိူဝ်းၼႆႉ တေၽုၵ်ႇတေသွမ်း ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်ႈ ၼႂ်းႁႆႈၼႂ်းသူၼ် ပႃႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ် တဵမ်ႁႆလူး။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၶႃႈ။ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ တေလႆႈလူင်းမိုဝ်းႁဵတ်းႁႅၵ်ႈ မိူဝ်ႈၼႆႉ။ တေႃႈၼႆႉၵႂႃႇၼႃႈ မိူဝ်းၼႃႈ တေၸဵဝ်းပေႇ လွင်ႈၼီႈ လွင်ႈၵူႈ လွင်ႈႁိမ် ၶႅမ်ႉၼႃႇၶႃႈ။ သူးတွင်းတိူင်ႇၵၼ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၼေႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃးတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်း ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၵေႃႈ လိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူႇလေး ၼွင်ၵႅဝ်ႈၶႃႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇၶွင်တႄႉတႄႉလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း မႃးပူႇၸေႃႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈပိူၼ်ႈၶၢႆၶူဝ်းၵုၼ်ႇ တီႈငဝ်ႈမၢၵ်ႇမူင်ႈၼၼ်ႉၶႃႈ။ လုၵ်ႉလွႆဢိၼ်းထၼူၼ်းလူင်းမႃး မႃးၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ် ပေႃးၵႂႃႇၺႃးၼႃႈၵျွင်းယဝ်ႉၵေႃႈ ယူႇႁိမ်းၼႃႈၵျွင်းၼၼ်ႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ႁိမ်းသုမ်ႉၽၵ်းတူဝၢၼ်ႈၼၼ်ႉၼႃႇ သႅင်ႇလၢၼ်ႉသီတႃၽွၼ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈဢေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ်ၸဵတ်းလွင်ႈ မွင်းလိူၼ်ၵေႃႈမီးၼမ်ၶႃႈ မွင်းလိူၼ်ၵေႃႈမီးဢေႇၶႃႈ။ ၼိုင်ႈလိူၼ်ၵေႃႈ တၵ်းတေလႆႈမီးဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈဝၼ်းမၢၼ် တႃႇတီႈတေႁႅင်းႁႅၵ်ႈလူင်းၼႃႈၵၢၼ် တႃႇတီႈတေပွင်ၵၢၼ်တီႈပဵၼ်မင်ႇၵလႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရ ႁဝ်းၶႃႈတၵ်းတေလႆႈသွၼ်ၼပ်ႉတွၵ်ႇၼပ်ႉယမ်ဢဝ် လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇၶွင်လိူၼ် ဢႃႇၼႃႇၶွင်လႅတ်ႇ ပဵၼ်တီႈတႅၵ်ႈတီႈတူၺ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် သွၵ်ႉၵျႃႇ ဝၼ်းသုၵ်း တီႈ 5 လိူၼ်ၸဵတ်းလွင်ႈ 5 ၶမ်ႈ မိူဝ်ႈၼႆႉၶႃႈ ဢႃႇၼႃႇလိူၼ်လႄႈလႅတ်ႇ ၽဵင်ႇပဵင်းၵၼ်ၶႃႈ ဝၼ်းမိူဝ်ႈၼႆႉ။ ၸၼ်ႉၼႄ ဝၼ်းသဝ် တီႈ 6 လိူၼ်ၸဵတ်းလွင်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇၵႃႉ ဝၼ်းမိူဝ်ႈၽုၵ်ႈၵေႃႈ ပဵၼ်ဝၼ်းလီၶႃႈ။ ဢၢင်ႇၵႃႇ ဝၼ်းၵၢၼ်း တီႈ 9 လိူၼ်ၸဵတ်းလွင်ႈ 9 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 10 လိူၼ်ၸဵတ်းလွင်ႈ 10 ၶမ်ႈ ပဵၼ်ဝၼ်းႁူဝ်ၶဝ်ႈပႃး။ ၵျႃႇသပတေး ဝၼ်းၽတ်း တီႈ 11 လိူၼ်ၸဵတ်းလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းႁူဝ်ဢွၵ်ႇ။ သွၵ်ႉၵျႃႇ ဝၼ်းသုၵ်း တီႈ 12 လိူၼ်ၸဵတ်းလွင်ႈ 12 ၶမ်ႈ ၵွပ်ႈပိူဝ်ႈလိူၼ်ၸဵတ်း တေၵႂႃႇလပ်း 14 ၶမ်ႈ လပ်းၵူပ်ႉ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ်ၸဵတ်းလွင်ႈ 14 ၶမ်ႈ ဝၼ်းၼၼ်ႉ ႁဝ်းတေတႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းလႄႈ ဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ်ပႅတ်ႇ မႂ်ႇပထမ ၶိုၼ်ႈ 1 ၶမ်ႈ မႂ်ႇ 1 ၶမ်ႈ ဝၼ်းၼၼ်ႉ တေတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵႄႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၸွင်ႇပႃးႁွတ်ႈပႃးၽႅဝ် ပေႃႈၸေးလေး ႁွတ်ႈၽႅဝ်ယဝ်ႉၶႃႈ။ ပူႇၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇၼႆလႄႈ ဝၼ်းသွၵ်ႉၵျႃႇၵေႃႈ ပဵၼ်ၽူႈမီးၵၢမ်ႇၸႃႇတႃႇဝႃႇသၼႃႇဢူၼ်ပိူဝ်ႉၶႃႈ ၼႂ်းပီၵေႃးၸႃႇ 1388 ၶု ပီမႃႉၼႆႉၼေႃႈ။ ၵူၺ်းၼႃႇ တေသိုဝ်ႉလူတ်ႉလႃးၵႃးၶီႇၼႆၵေႃႈ ႁႂ်ႈငိူင်ႉဝႄႈၶႃႈ သီမုၼ်ထဝ်ႈ မုၼ်ၼုမ်ႇ သီၵမ်ႇထဝ်ႈ ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈလႄႉၵၼ် သုင်သွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ၸွမ်းမႃး။ ပိူၼ်ႈလႄႉၵၼ် သုင်သွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်တႄႉ လႄႉၵၼ် သုင်သွင်ၸႂ် သီၶဵဝ် သီလိူင် သီလမ် ၵၢမ်ႇၸႃႇတႃႇဝႃႇသၼႃႇၵူၼ်း သွၵ်ႉၵျႃႇဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်မူႇမိူင်းၶႃႈ။ မိူဝ်းပုၵ်ႉၸေႃႇတီႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၶပ်ႉသိုပ်ႇတွႆႇသၢႆမၢႆၽူင်း တွင်ႈထၢမ်တီႈၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ။ ဢမ်ႇၼၼ် ပီႈၼွင်ႉၵွင်မူႇမိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မိူဝ်းပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထၢၵ်ႇၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး တီႈတၢင်းငွၵ်း ၸပ်းၸဝ်ႈမိူင်း တီႈငဝ်ႈမႆႉလူင်ၼႆႉၶႃႈ။ ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဝႃႈႁႄႇလူဝ်ႇ ၶႃႈ ၶႂ်ႈယွၼ်းထၢမ်ပေႃႈၸေးလေး ဝၼ်းလႂ်ဝၼ်းလီ ဝၼ်းၼၼ်ႉ ဝၼ်းဢၼ်ပိူၼ်ႈတႆႈတဵၼ်းပႅတ်ႈၼၼ်ႉၼႃႇၶႃႈ။ ဢေႃႈ ပေႃးတေတႆႈပႅတ်ႈ ဝၼ်းထီႉ 14 တႆႈပႅတ်ႈ ဝၼ်းထီႉ 15 တႆႈဢဝ်ၼႃႇလုၵ်ႈ။ ဢေႃႈ 14 ဝၼ်းထီႉ 14 ဝၼ်းတၼင်းၼူၺ်ႇ လိူၼ် 7 လပ်း တႆႈပႅတ်ႈ လိူၼ် 8 မႂ်ႇ ပထမ 1 ၶမ်ႈ တႆႈဢဝ်ၼေႃႈ။ ဢေႃႈၶႃႈ ဝၼ်းထီႉ 14 တီႈဝၢၼ်ႈသၼ်သၢႆး ၽႃႇႁိ မႄႈသၢႆၼႆႉဢေႃႈ။ ဝၢၼ်ႈ ပီႈၼွင်ႉမႄႈသၢႆ ဝၢၼ်ႈလႂ်ၼႆႉ။ ဝၢၼ်ႈပႃႇယၢင်းၶႃႈဢေႃႈ။ ထၢမ်ဢီႈသင်ထႅင်ႈလုၵ်ႈ ဝႃႈမႃးလုၵ်ႈ။ ပဵၼ်ဢၼ်ဝၼ်းထီႉ 14 ၼႆႉ ႁဝ်းတႆႈပႅတ်ႈၶႃႈၼေႃႈ။ ဢေႃႈလုၵ်ႈ ဢေႃႈၶႃႈ ၸႂ်ႈယဝ်ႉလုၵ်ႈ။ ဢေႃႈၶႃႈ လႄႈၵေႃႈ ဝၼ်းထီႉ 15 ၼႆႉ ႁဝ်းတႆႈဢဝ်ၼႆၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉ။ ပေႃးတႆႈပႅတ်ႈၼႆႉ ပိူၼ်ႈသႂ်ႇၸိုဝ်ႈၵေႃႉလဵဝ်ၶႃႈ။ ၸႂ်ႈယဝ်ႉလုၵ်ႈ ဝၼ်းတႆႈပႅတ်ႈ ၸုပ်ႇၽႂ်ၸုပ်ႇမၼ်းၼေႃႈ။ ဢေႃႈၶႃႈ ၵေႃႉလႂ် တေတႆႈပႅတ်ႈၵေႃႈ သႂ်ႇၸိုဝ်ႈၵေႃႉၼၼ်ႉၶႃႈၼေႃႈၶႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဝႃႈႁႄႇလူဝ်ႇ။ လႆႈၸွင်ႇၸႂ်ႈပေႃႈလုင်းၸေးပၢၼ်ၵဝ်ႇၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉလုၵ်ႈ ထူဝ်းလုၵ်ႉတၢင်းလႂ်မႃးလႃႇလုၵ်ႈ။ ဢေႃႈလုၵ်ႈ ထူဝ်းမႃးႁၢတ်ႇယႂ်ႇဢေႃႈ။ ယူႇႁၢတ်ႇယႂ်ႇ ဝႃႈႁႄႇလူဝ်ႇ။ ၸိုဝ်ႈၶွင်ၼၢင်းၵဵင်ၶမ်းၼႆဢေႃႈ မႃးတူၺ်းပေႃးၸွင်ႇတၼ်းၶႃႈ တေႃႈလဵဝ်။ လႆႈ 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 တေႃႇဢိတ်းၶႃႈ။ လႆႈ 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 မႄႈလဵင်ႉၵဵင်ၶမ်းၼႆၼေႃႈ။ သႃႇထုၶႃႈ။ ဝႃႈႁႄႇ လုၵ်ႈလၢၼ်မႃးလႄႈလုၵ်ႈ။ ပေႃႈယူႇၵဵင်းမႆႇၶႃႈၼႄႇ။ ဢေႃႈ ဢေႃႈ လုၵ်ႈ။ ဢေႃႈ ပိူဝ်ႈဝၼ်းသုၵ်းမႃးၶႃႈ ၶႂ်ႈၵႂႃႇႁႃပေႃႈ။ သုၵ်းလႂ်လႃႇလုၵ်ႈ။ ဝၼ်းသုၵ်း ဝၼ်းထီႉ 12 ဢေႃႈ ဝၼ်းသုၵ်းၼႃႇၼႆႉဢေႃႈ။ တေမႃးၵဵင်းမႆႇ။ ဢေႃႈ ၸႂ်ႈဢေႃႈ။ မၼ်းလႆႈႁပ်ႉၶႅၵ်ႇဢႃႈလုၵ်ႈ မီးသင်ထၢမ်လႄႈ တေလၢတ်ႈၼႄ။ ဢေႃႈ မီးသင်ထၢမ်ၼႃႇ ဢေႃႈ ထၢမ်မႃးလႄႈ ဢေႃႈ ပေႃးၼၼ်ၵေႃႈ ဢေႃႈ ပေႃးၼၼ် လုၵ်ႈၶေႃဝေလႃးဢိတ်းၶႃႈၼေႃႈ လုၵ်ႈၶႂ်ႈပိုတ်ႇသႃႇ။ လႆႈ လႆႈ။ ၶႃႈဢဝ်တဵၼ်းပေႃႈမႃးတႆႈဝႆႉ ဢဝ်တေႃႈလဵဝ်ၶႃႈ တႆႈဝႆႉႁိုင်ယဝ်ႉၶႃႈ။ လႄႈၵေႃႈ မီးသိင်ႇပႅပ်ႇ မီးတႄႇသိင်ႇလီလီၵူၺ်းဢေႃႈ ဢၼ်တီႈမႃးလၢတ်ႈၼႆႉၶႃႈၼေႃႈ။ ဢေႃႈ မီးတႄႇသိင်ႇလီလီ မႃးသင်ႇမႃးသွၼ်ၶႃႈၼၼ်ႉၼႃႇၼေႃႈ မႃးတိူၼ်းၶႃႈ ဢၼ်လႂ်လီလႄႈ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၶႃႈၵေႃႈယုမ်ႇ ၶႃႈၵေႃႈႁဵတ်းၸွမ်းတၢင်း။ ယဝ်ႉ လုၵ်ႈၵုၵ်ႉၸေႃႇတီႈလႂ်လႃႇ ၵူႈပွၵ်ႈၼႆႉ။ ၶႃႈၵေႃႈဢဝ်တီႈဝတ်ႉတီႈၵဵင်းမႆႇဢေႃႈ ဝတ်ႉၼႆႉ။ ဢေႃႈ ၸႂ်ႈဢေႃႈ။ တီႈဝတ်ႉၽြႃးသိင်ၼႃႇ။ ဢေႃႈၶႃႈ ဢေႃႈၶႃႈ။ ၸၢၵ်ႇတီႈမိူင်းလႂ်လႃႇၼႆႉလုၵ်ႈ။ ဢေႃႈ ၸၢၵ်ႇတီႈၶူဝ်လမ်ဢေႃႈပေႃႈ။ ပီႈၼွင်ႉၶူဝ်လမ်ၼေႃႈ။ ဢေႃႈ ၸႂ်ႈဢေႃႈ။ ၶတ်းၸႂ်ၼႃႇလုၵ်ႈ။ ၶႃႈတႆႈတဵၼ်း ၶႃႈတႆႈတဵၼ်းပေႃးတႃႇသေႇၶႃႈ 1 လိူၼ်ၶႃႈ တႆႈၼိုင်ႈပွၵ်ႈ။ လီ။ တႄႇဝႃႈ မၢင်ပွၵ်ႈၵေႃႈ ပေႃးၸူမ်းပေႃးၼမ်ၼမ်ၶႃႈ မိူဝ်ႈၵႆႈၵွၼ်ႇ ၶႃႈတေထူဝ်းႁႃပေႃႈ ၶႃႈတိူင်ႇႁႂ်ႈၶႃႈ ယွၼ်းသူးဝႃႈၶႃႈ ၶေႃႁႂ်ႈၶႃႈထူဝ်းႁႃပေႃႈလႆႈ ၶေႃႁႂ်ႈၶႃႈလႆႈလၢတ်ႈတေႃႇပေႃႈၼႆႉ။ လႆႈ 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 မီးသင်ၵေႃႈထူဝ်းမႃးၼႃႇလုၵ်ႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈၸေးလေး ၵူၼ်းလုၵ်ႈဝၼ်းၸၼ် ၶႂ်ႈႁဵတ်းသွင်ႇၾႆး တေႁဵတ်းလႆႈဝၼ်းလႂ်ၶႃႈ။ တေႁႅၵ်ႈဝၼ်းထီႉ 5 လႆႈလီၶႃႈ သွၵ်ႉၵျႃႇဝၼ်းသုၵ်းထီႉ 5 ၵေႃႈလႆႈၼေႃႈ။ ဢေႃႈ ၵူၼ်းဝၼ်းၸၼ်ၼႆႉၶႃႈၼေႃႈ။ လႆႈ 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 သွၵ်ႉၵျႃႇသုၵ်းထီႉ 5 လႆႈယူႇ ပေႃးလွင်ႈသွင်ႇၾႆးၼေႃႈ။ သွင်ႇၾႆးၼႆႉ မၼ်းၵဝ်ႇႁေ ၶႂ်ႈယႃႉပႅတ်ႈႁေ ၶိုၼ်းမႄးႁဵတ်းမႂ်ႇဢေႃႈ ပေႃႈၸေးလေး လႆႈၶႃႈၼေႃႈ။ လႆႈ လႆႈၶႃႈ လႆႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်း တီႈႁိူၼ်းပႃးၼႃႇ။ ဢေႃႈၶႃႈ ဢေႃႈၶႃႈ ပေႃႈၸေးလေး။ မႄႈလဵင်ႉတၢင်းလႂ်ၵေႃႈၼႆႉ။ တၢင်းမိူင်းၽၢင်ၼႆႉဢေႃႈ။ မိူင်းၽၢင် ပုၵ်ႉၸေႃႇတဵၼ်းတီႈလႂ်လႃႇ ပီႈၼွင်ႉမိူင်းၽၢင်ၼႆႉ။ ၼမ်ႉမေႃႇသၢဝ်းဝႃးဢေႃႈ ပေႃႈၸေးလေး။ တႆႈမႃးႁိုင်ယဝ်ႉၼႄႇ။ ၶိုင်ၼၢဝ်ၶႃႈ။ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ႁႄႇလူဝ်ႇၶႃႈ ပေႃႈဢၢႆႈၼၼ်ႉၼႃႇ။ ဢေႃႈ ၶႃႈ ၶႃႈ တႄႇလူင်းၵႂႃႇၽၢၵ်ႇတႂ်ႈ ၼႆႉ ၶႂ်ႈလူင်းဝၼ်းႁၢင်ႈလီ ဢၼ်ၼႆႉ လုင်းၶႃႈယူႇၵဵင်းမႆႇၼႆႉဢေႃႈ။ ယူႇၵဵင်းမႆႇ ယူႇ လုၵ်ႈၵိူတ်ႇဝၼ်းႁၢင်ႈလုၵ်ႈ။ လုၵ်ႈၶႃႈ ၵိူတ်ႇဝၼ်းသဝ်ဢေႃႈ။ လုၵ်ႈၵေႃႈတေၵႂႃႇ ယဝ်ႉၵေႃႈ ၵႂႃႇႁဵတ်းၵၢၼ် ပေႃႈမၼ်းတေၵႂႃႇၼႆ လုၵ်ႈတေၵႂႃႇ။ ပေႃႈၶႃႈ တူဝ်ၶႃႈၼႆႉ မိူဝ်ႈလဵဝ်ၼႆႉဢေႃႈ။ ဢေႃႈ လုၵ်ႈပဵၼ်ၵူၼ်းၸၼ်ႉၼႆႉ ဝၼ်းသဝ်ယဝ်ႉ လုၵ်ႈတေၵႂႃႇၼႆၼေႃႈ။ ဢေႃႈ ၼၼ်ႉလႄႈ ၶႂ်ႈထၢမ်ပေႃႈၼႃႇ မိူဝ်ႈလဵဝ်ၼႆႉ။ လႆႈ လုၵ်ႈ ၵႂႃႇတီႈလႂ်လႃႇ တၢင်းတႂ်ႈ။ ၵႂႃႇၸင်ႇဝတ်ႉသူင်ၶႃၼႃႇ ၶႃႈယူႇၸင်ႇဝတ်ႉသူင်ၶႃ ၵေႃႈယၢမ်ႈမႃးယူႇပုၼ်ႉၼႃႇ ယူႇၵပ်းၸဝ်ႈၼၢႆးၶႃႈ။ ၶိုၵ်ႉၶႅမ်ႉၼႃႇၼေႃႈ ၵူၼ်းဝၼ်းဢၼ်ၼႆႉၼႆႉၼေႃႈ။ ဝၼ်းထီႉ 9 ၸွင်ႇတၼ်းႁိုဝ်လုၵ်ႈ။ ဢေႃႈ ဝၼ်းထီႉ 9 ၼေႃႈ။ ဝၼ်းဢင်းၵၢၼ်းထီႉ 9 ၼႆႉၼေႃႈ။ ဢွၼ်တၢင်းတီႈ တေဢွၵ်ႇႁိူၼ်းၵေႃႈ ၵိၼ်ၼမ်ႉသၢမ်ဢိုၵ်းၼႃႇလုၵ်ႈၼႃႇ။ ဢေႃႈ ဢေႃႈ လႄႈၵေႃႈ တူဝ်လူတ်ႉၼႆႉ ႁဝ်းၸွင်းမႃးလႄႈ ၸွင်းဝႆႉၵွၼ်ႇၵေႃႈလႆႈဢေႃႈၼေႃႈ ပေႃႈ။ လႆႈၶႃႈ ၸွင်းဝႆႉမိူဝ်ႈၼႆႉလႆႈလုၵ်ႈ။ ဢေႃႈ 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 ၼၼ်ႉၼႃႇ ႁဝ်းၵူဝ်ပိူၵ်ႈၵႂႃႇဝၼ်းၼႆႉ ဝႃႈ ပေႃးၵႂႃႇဝၼ်း ပေႃးႁဝ်းတေၸွင်းၵမ်းလဵဝ် မၼ်းတၼ်းလူတ်ႉ ပေႃးၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉ ႁၢင်ႈႁႅၼ်းဝႆႉဢွၼ်တၢင်းလုၵ်ႈ လီၼႃႇၼႃႇ။ တႄႇဝႃႈ ၸင်ႇဝတ်ႉသူင်ၶႃ တွင်ႈမီးတဵၼ်းပေႃႈၶႃႈၼၼ်ႉ။ မီးလုၵ်ႈ ဝႃႈတၢင်းပုၼ်ႉမၼ်းမီးၼႆၼေႃႈ။ ဢေႃႈ ၸွင်ႇႁူႉၸၵ်းၽႂ်ႁိုဝ်တၢင်းပုၼ်ႉ။ ၶႃႈသိုဝ်ႉဝႆႉသွင်ၸုတ်ႉ ၶႃႈဝႃႈလူင်းဢူၼ်ႈၼွင်ႉၵွင်ၶၢမ်ႇၵႆတႆၼႆၼၼ်ႉပေႃႈ။ လႆႈ လႆႈၼႃႇ ၵေႃႈတႆႈဝၼ်းထီႉ 14 တႆႈပႅတ်ႈၼႃႇ။ သိုဝ်ႉတီႈဝတ်ႉၽြႃးသိင်ၼႆႉပေႃႈ။ လီ ၵူဝ်းၵႆႇတႆႈတႃႇသေႇၼႃႇ။ ပေႃးလုၵ်ႈၼၼ်ႉ ၼႃႇ ၽူႈၼႃႇ ၸိူင်ႉၼၼ်ၵေႃႈ ပေႃးမၼ်းမီးၼႆၵေႃႈ ၵပ်းသိုပ်ႇမႃးၼႃႇ လုၵ်ႈၼႃႇ တေလၢတ်ႈၼႄပၼ်ၼႃႇ။ ဢေႃႈၶႃႈ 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 လႄႈပေႃႈ။ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်းၵုင်ႇၵွမ်ႇၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၶႃႈ။ ယွၼ်းသပ်းလႅင်းၼႄပၼ်ၶႃႈ ၵၢၼ်တႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်း ဝၼ်းတီႈၵူဝ်းၵႆႇ ၽႂ်ၸပ်းတဵၼ်းတႆႈ ဢမ်ႇဝႃႈဝၼ်းတႆႈပႅတ်ႈ ဝၼ်းတႆႈဢဝ် လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၵေႃႈယဝ်ႉၶႃႈ။ တႅမ်ႈၼႃႇမၸိုဝ်ႈသဵင် တႅမ်ႈတီႈဢဝ်ပၢႆတဵၼ်း ၵႂႃႇတၢင်းငဝ်းတဵၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇပႆႇမီးၵမ်တႅမ်ႈ တီႈႁဝ်းတေတႅမ်ႈၼႃႇမၸိုဝ်ႈသဵင် ၵႂႃႇပုၵ်ႉၸေႃႇတဵၼ်းတီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပုၵ်ႉၸေႃႇၵမ်တႅမ်ႈမႃးပႃး ပဵၼ်ပုၼ်ႈၽွၼ်းလီၶႃႈ။ တႅမ်ႈယဝ်ႉၵေႃႈ ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ ၵမ်တႅမ်ႈ တႅမ်ႈၼႃႇမၸိုဝ်ႈသဵင်ၼေႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႉၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ ၵိဝ်ႇသွင် ပွၵ်ႉ 2 သွႆး 2 ၶႃႈ။ ယဝ်ႉ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင် ၵႂႃႇတီႈတႃႈမၢၵ်ႇၵႅင် သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႈလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်း ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပၢႆပေႃး ပီႈၼွင်ႉဝဵင်းႁႅင် ပီႈၼွင်ႉၵဵင်းႁၢႆး ဢူဝ်း တေတႆႈပၼ်လုၵ်ႈလၢင်းဝႃႈ လုၵ်ႈလၢင်းႁဝ်းၵိူတ်ႇပီမႃႉၶၢမ်ႇ ပေႃႈၸေးလေး တႆးၵေႃႉတႆးသေႇ ဢူဝ်းလူဝ်းလူဝ်း ပိူၼ်ႈၶိုင်ပွင်ဝႃႇသၼႃႇပိူၼ်ႈထုၵ်ႇ ပိူၼ်ႈလႆႈတႆႈဢွၼ်တၢင်းႁဝ်း လုၵ်ႈလၢင်းပိူၼ်ႈ လႆႈၶိုၼ်ႈယႂ်ႇမၢၵ်ႈမီး မီးၸိုဝ်ႈသဵင်လိုဝ်းလင် ႁႃငိုၼ်းၶမ်းလႆႈငိုၼ်းမႃး ပဵၼ်သႅၼ်ပဵၼ်လၢၼ်ႉၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉႁူပ်ႉထူပ်းၺႃးဢွၼ်တၢင်း လူင်းဢလၢင်းၽိတ်ႈပၢင်း ပုၵ်ႈၸေႃႇတႆႈယူႇတႃႇသေႇ ပိူၼ်ႈႁဵတ်းႁဵတ်းၵိုတ်းၵိုတ်းလူး ႁဵတ်းႁႂ်ႈပိူၼ်ႈလႆႈၶိုတ်းတၼ်းၼႂ်းဝၼ်းမိူဝ်ႈၼႆႉ ႁဵတ်းႁႂ်ႈပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၶႃႈ။ ပီႈၼွင်ႉပဵင်းလူင် လၵ်ႉတႅမ်ႇမိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထုပ်ႉ ၽူးႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ဢေႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၶိုင်ပွင်ပၼ်ၸေႇၸုင်ယဝ်ႉၼေႃႈ။ ၽႂ်ၶႃႈ မွင်ပွၵ်ႈမွင်ၵေႃႉ ယူႇယၢၼ်ၵႆ ၵႂႃႇပုၵ်ႈၸေႃႇဢမ်ႇတၼ်းၶိုတ်းပိူၼ်ႈဢေးလူၼႃႇၼေႃႈ။ မႄႈသၢႆ တႃႈၶီႈလဵၵ်း ယူႇတၢင်းလၢၼ်ႉသွင်ၶႃႈၼေႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ဝၼ်းသုၵ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ၵူၺ်းၼႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၼေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈ ၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ယူႇပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ ပေႃႈသြႃႇၼႆႉ ပဵၼ်ပေႃႈသြႃႇၸေးလေးၶႃႈႁႃႉ။ ၸႂ်ႈယဝ်ႉ လုၵ်ႈဝႃႈႁိုဝ် ထူဝ်းလုၵ်ႈတၢင်းလႂ်မႃး။ တဵၼ်းပေႃႈသြႃႇၼၼ်ႉ မီးတီႈဝတ်ႉၵႃႈလႂ်ႁႃႉၼၼ်ႉ ၼႂ်းၵဵင်းမႆႇၼႃႇ။ ၵျွင်းဝတ်ႉၽြႃးသိင် လုၵ်ႈ လုၵ်ႈယူႇတၢင်းလႂ်လႃႇ။ ယူႇတၢင်းသၼ်သၢႆးၶႃႈဢေႃႈပေႃႈ။ သၼ်သၢႆး တီႈဝဵင်းၵုမ်ၵၢမ်း ၸွင်ႇႁူႉၸၵ်းႁိုဝ်။ ဝဵင်းၵုမ်ၵၢမ်း။ သုၼ်ၶေႃႈမုၼ်းဝဵင်းၵုမ်ၵၢမ်း တၢင်းသဵၼ်ႈတၢင်းဝဵင်းၵုမ်ၵၢမ်း ႁၢင်လူင်ဢႃႈလုၵ်ႈ။ ဢေႃႈ သဵၼ်ႈတၢင်းဝဵင်းၵုမ်ၵၢမ်း တၢင်းဝတ်ႉၽြႃးသိင် ဢၼ်လႂ်ၸမ်ၶႃႈ ပေႃႈသြႃႇ။ ပေႃးလုၵ်ႈၵႂႃႇ ပေႃးႁႂ်ႈမၼ်းၵႂႃႇၽႂ်းမႃးၽႂ်းလႂ်ၼႆ ဝဵင်းၵုမ်ၵၢမ်းၼႆႉ ၸမ်ၼႃႇလုၵ်ႈ မၼ်း ၵေႃႈလူတ်ႉဢိပ်းၵိုၼ်းၼေႃႈ။ ဢေႃႈ ဝဵင်းၵုမ်ၵၢမ်း။ ဝဵင်းၵုမ်ၵၢမ်းၼႆႉ တၢင်းတူၵ်းၵျွင်းၶႄႇဢႃႈ ၵျွင်းၶႄႇၼၼ်ႉၼႃႇ သဵၼ်ႈတၢင်းဝဵင်း ၵျွင်းၶႄႇ ဢၼ်မီးၸွမ်မႄႈၵူၼ်းဢိၼ်းၶႃႈႁႃႉ။ ၼၼ်ႉၼႃႇ ၼၼ်ႉၼႃႇ ယူႇတၢင်းတူၵ်းပုၼ်ႉၼႃႇလုၵ်ႈ။ ယၢမ်ႈၵႂႃႇၶႃႈ ပေႃႈသြႃႇ။ တၢင်းပုၼ်ႉၼႃႇ တၢင်းပုၼ်ႉ မၼ်းၵႂႃႇၽႂ်းမႃးၽႂ်းလႆႈလုၵ်ႈၼေႃႈ။ မၼ်းတေမီးၵူၼ်းၼင်ႈၶၢႆၶႃႈႁႃႉ ပေႃႈသြႃႇ။ ပိူၼ်ႈႁွင်ႉဝႃႈ ၶၢႆၵႂႃႇပုၵ်ႈၸေႃႇၶႃႈ ၼႂ်းသုၼ်ၶေႃႈမုၼ်းဝဵင်း။ ၶႃႈ ၶေႃထူတ်ႉၶႃႈ ပေႃႈ။ ဢၼ်ၶႃႈမိူဝ်းပုၵ်ႈၸေႃႇတီႈဢၼ်မိူင်းၽၢင်မႃးၼႃႇ ပေႃႈၵေႃႈ။ ဢေႃႈၶႃႈ။ ၶႃႈ မႃးတႆႈမိူဝ်ႈလိူၼ်လပ်းၼၼ်ႉ တႆႈဢွၵ်ႇၶႃႈၼေႃႈ။ ဢေႃႈ။ ပေႃးလိူၼ်မူၼ်းၼၼ်ႉ တႆႈဢဝ်ၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉလုၵ်ႈ။ ဢၼ်ပိူၼ်ႈၶဵၼ်တူဝ်ၼင်သိုဝ် ၶဵၼ်လူင်းႁႃႉႁႃႉ ၶဵၼ်ၶိုၼ်ႈၶႃႈႁႃႉ ပေႃႈသြႃႇ။ တႅမ်ႈလူင်းၸႂ်ဝႃႈ တႅမ်ႈဢဝ်ပၢႆႈၵႂႃႇတၢင်းငဝ်ႈလုၵ်ႈၼႃႇ။ ဢေႃႈ ဢဝ်တႅမ်ႈၸိုဝ်ႈႁဝ်းႁေၶႃႈၼေႃႈ။ ဢေႃႈ ၸႂ်ႈယဝ်ႉၶႃႈ ၸိုဝ်ႈႁဝ်း လုၵ်ႈဝၼ်းႁဝ်း။ ဢေႃႈ ဝႃႈႁိုဝ်ၶႃႈ ပေႃႈသြႃႇ ဢၼ် တဵၼ်းဢၼ်သီၶၢဝ်ဝႆႉတၢင်းလႂ်ၶႃႈၵေႃႈၼၼ်ႉ။ ပေႃးတႆႈပႅတ်ႈၼႆႉ ဢဝ်လႅမ်ႈၸေႈၶၢဝ်ဝႆႉၽၢႆႇၶႂႃ၊ ပေႃးတႆႈဢဝ်ၼႆႉ ဝႆႉၽၢႆႇသၢႆႉၼေႃႈ။ ပေႃးတႆႈ ပေႃးဢဝ် ဢေႃႈ ပေႃးတႆႈဢဝ်ၼႆႉ ဝႆႉၽၢႆႇသၢႆႉၼေႃႈ။ ဢဝ် ပေႃးၵႂႃႇပုၵ်ႉၸေႃႇမႃးယဝ်ႉ ၸင်ႇၵွႆႈထူဝ်းႁႃလႄႈ မၼ်းတေဢမ်ႇလႆႈလိုမ်း လုၵ်ႈ။ ဢေႃႈ ဢဝ်ဝႆႉၽၢႆႇသၢႆႉ သီယၢင်ႇၶႃႈၵေႃႈၼၼ်ႉ။ လႅမ်ႈၸေႈလိူင် လႅမ်ႈၸေႈၽိူၵ်ႇ မၼ်းမီးသွင်လႅမ်ႈၼေႃႈ။ ဢေႃႈ ဢၼ်လိူင် လိူင်ဝႆႉၽၢႆႇၶႂႃ ပေႃးတႆႈဢဝ် ပေႃးတႆႈဢဝ်ဝႆႉၽၢႆႇၶႂႃၶႃႈၼေႃႈ ဢၼ်လိူင်ၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ ပေႃႈသြႃႇ ၶႃႈဝႃႈ တေၵႂႃႇဢဝ်ထႅင်ႈႁၼ်ႉ ဢၼ်တႆးၵေႃႉၶႂ်ႈလႆႈႁၼ်ႉၼႆႉ ပေႃႈသြႃႇ ဢၼ်တႆးၵေႃႉၶႂ်ႈလႆႈ ၶႃႈတႄႉသိုဝ်ႉမႃး ဢၼ်သၢမ်သုတ်းဢဝ် ၶႃႈၵေႃႈပၼ်တႆးၵေႃႉၶႃႈ ဢေႃႈ ပုၵ်ႉၸေႃႇၶႃႈ ပုၵ်ႉၸေႃႇမႃး တႆႈဢွၵ်ႇသုတ်းၼိုင်ႈဢဝ် သုတ်းၼိုင်ႈၵေႃႈ တႆႈၶဝ်ႈမိူဝ်ႈလိူၼ်မူၼ်းၼၼ်ႉ မၼ်းႁၼ်ၽွၼ်းတႄႉၶႃႈ ဢေႃႈ ပေႃႈသြႃႇ။ ပဵၼ်လွင်ႈႁိုဝ်လႃႇ လၢတ်ႈမႃးလႄႈ။ ယဝ်ႉ ဢၵျူဝ်းမၼ်း ပဵၼ်ၼင်ႇႁိုဝ်လႃႇ မိူဝ်ႈပႆႇလႆႈတႆႈလႄႈ မိူဝ်ႈတႆႈယဝ်ႉဢႃႈ။ ဢေႃႈ မိူဝ်ႈ ၶႃႈၵေႃႈပဵၼ်ၵူၼ်းသိုဝ်ႉႁူၺ်ဢႃႈၼေႃႈ ဢမ်ႇလႆႈမႃးလၢႆငူတ်ႈၼႃႇ။ ၶႃႈဝႃႈ ၶႃႈတႆႈဢဝ်ထူင်ငိုၼ်းထူင်ထွင်း ဢဝ်ၸူၵ်ႈဢဝ်လၢပ်ႈ ဢဝ် ၶႂ်ႈလႆႈလဵၵ်ႈလႆႈဝိူဝ်းၼႆၼၼ်ႉၶႃႈၼႃႇၼေႃႈ။ လီ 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 လႆႈလၢႆပၢႆ ၽိူဝ်ႇၶႃႈမႃးတႆႈဢဝ်တဵၼ်းၶႃႈ ဢမ်ႇလပ်းၶႃႈၵေႃႈ ၼွႆႉၸႂ်ၼေႃႈ။ လုင်းသြႃႇပိူၼ်ႈၵေႃႉဢိုၼ်ႇတႄႉ ပိူၼ်ႈဝႃႈ ဢူဝ်း တဵၼ်းလပ်းပႆႇ တေလီ တေလီၼႆဝႃႈ ၸႂ်ၶႃႈၵေႃႈဢမ်ႇလီၼေႃႈ။ ဢေႃႈၶႃႈ မႃးတႆႈမၼ်းၸူပ်းၵႂႃႇ ပေႃႈသြႃႇ မိုဝ်းၶႃႈၵေႃႈၶၼ်း ၶၼ်း ၶၼ်းတီႈၶႃႈၼႃႇ။ ဢေႃႈ ၽိူဝ်ႇမႃးလႆႈႁူၺ်ၼႆႉ ပေႃႈသြႃႇ လႆႈ 2-3 မိုၼ်ႇႁႃႉၼႆႉၼႃႇ။ လူဝ်ႇ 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 လီ ဢေႃႈ လီ ႁူၺ်ထႆးႁၼ်ႉၼေႃႈ။ ၽိူဝ်ႇဝၼ်းၼၼ်ႉမႃး ႁမ်ႉသိုဝ်ႉ 77 ႁူၺ်လၢဝ်းထႅင်ႈ 200 ႁႃႉဝႃႈ ႁူၺ်လၢဝ်း။ ၸဝ်ႈမိုဝ်းႁမ်ႉဢူၼ်းငိုၼ်းဢွၵ်ႇမႃးထႅင်ႈ ဢီႈသင်ၼႆ ၶဝ်ဝႃႈၼႃႇ။ ၶႃႈၵေႃႈတႆႈထုပ်ႉ ႁမ်ႉပဵၼ် 77 ဢႃႈ ပေႃႈသြႃႇ။ ၼၼ်ႉ ပေႃႈသြႃႇ ၼၼ်ႉ ဢၼ်ၵေႃႈတႆႈထုပ်ႉႁႄႉ ၶႃႈႁမ်ႉသိုဝ်ႉႁူၺ်ထႆးဢမ်ႇဢွၵ်ႇ ႁမ်ႉသိုဝ်ႉႁူၺ်လၢဝ်း ဝၼ်းၸၼ်ႁႃႉလူးၼေႃႈ။ ဢေႃႈ ၸဝ်ႈမိုဝ်းႁမ်ႉဢူၼ်းငိုၼ်းဢွၵ်ႇမႃး ၶဝ်ဝႃႈ ဢီႈသင်ဢႃႈ ငိုၼ်းမႃးလႄႈၼႆ 6,000 ၼႆၼေႃႈ။ ဢူဝ်း လႆႈႁူၺ်ၼၼ်ႉၼႃႇ ၼႆႁႃႉဝႃႈ ပေႃႈသြႃႇ။ လီဢႃႈ လီဢႃႈ ဝၼ်းၼၼ်ႉ ၶႃႈမႃးႁမ်ႉ ဢၼ် 77 ၶႃႈ ဢဝ်ၵႂႃႇသိုဝ်ႉထႅင်ႈ ပဵၼ် 11 ဢဝ်ၵႂႃႇသိုဝ်ႉထႅင်ႈ 200 ပေႃႈသြႃႇ။ ဢွၵ်ႇ 11 ထႅင်ႈဢႃႈ ပေႃႈသြႃႇၼေႃႈ။ ၼၼ်ႉၼေႃႈ ၼၼ်ႉၼေႃႈ ၸဝ်ႈဝႃႈ ၼၼ်ႉ ယုမ်ႇယမ်တႄႉ ၼပ်ႉယမ်တႄႉ ၵေႃႈလႆႈတႄႉ ဢႃႈ လုၵ်ႈ ၶႃႈ တႄႉဝႃႈ ၶႃႈတႆႈမႃးၼႆႉ မိူၼ်ၼႆ ပေႃႈသြႃႇ။ ၼၼ်ႉၼေႃႈ ၼၼ်ႉၼေႃႈ ဢူဝ်ႈ ၼႆႉၵေႃႈ ဢွၵ်ႇ 11 ဢူၼ်းမႃးထႅင်ႈ။ ၶႃႈၵေႃႈ ပႆႇတၼ်းလႆႈတူၺ်းႁၼ်ႉၼေႃႈ။ ၶႃႈ ဢူဝ်ႈ ၶႃႈ မိူဝ်ႈသိုၼ်းၼႆႉႁၼ်ႉ ၼွၼ်းၽႃႇႁၼ်မႄႈႁဝ်းမႃး လုၵ်ႈၽူဝ်ၶႃႈဝႃႈ ၶႃႈဝႃႈ 905 ၼႆႉ ၵူၼ်းတၢႆၵေႃႈ သုၼ် ၵဝ်ႈၵေႃႈၸႂ်ႈၼႆၼေႃႈ။ ဢေႃႈ ဢၼ်ႁႃႈ မိုဝ်းႁမ်ႉႁႃႈ မႃးလုၵ်ႈၽူဝ် ၵူဝ်ၵေႃႈပဵၼ်သုၼ်ၼႃႇ။ ဢေႃႈ ဢူဝ်ႈ ၵေႃႈသိုဝ်ႉ 509 ႁေ တူဝ်လွႆႉ ႁမ်ႉသိုဝ်ႉ 5005 ထႅင်ႈ 200။ ဢေႃႈ ၵမ်းၼႆႉ လႆႈထႅင်ႈႁၢင်ႈ ဢွၵ်ႇ 05 ၶႃႈဝႃႈ မၼ်းဢွၵ်ႇသၢမ်တူဝ်ၶႃႈ။ ဢွၵ်ႇ 05 လႆႈထႅင်ႈ။ ဢလူဝ်း မီးမိူဝ်ႈဝႃးတႄႉ ဢမ်ႇလႆႈႁႃႉ။ မိူဝ်ႈဝႃးတႄႉၵေႃႈ ဢမ်ႇပေႃးလႆႈဢတိၵ်ႈႁၢင်ႈၼႆ ဢမ်ႇသိုဝ်ႉဢႃႈၼႆၼေႃႈ။ ၵေႃႈဢမ်ႇလႆႈႁႃႉ။ လႆႈတႆးၵေႃႉၶႃႈ ႁၼ်ၶႃႈ ႁႅဝ်ႁမ်ႉႁွမ်ၶႃႈလႆႈႁႃႉဝႃႈ။ လီ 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 လၢတ်ႈၼႄပၼ်လုၵ်ႈႁဝ်းၵေႃႈ ပဵၼ်ၶူဝ်ငိုၼ်းၶူဝ်ၶမ်းၵၢႆႇပၼ်ပိူၼ်ႈၼေႃႈ။ ၼႃႇ ႁႂ်ႈပိူၼ်ႈပဵၼ်လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ႁဝ်းၵေႃႈၸူမ်းၸွမ်းပိူၼ်ႈလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ်ၼေႃႈ လုၵ်ႈၼေႃႈ။ ၸႂ်ႈဢေႃႈ။ ၶႃႈ ၶွပ်ႈၶွပ်ႈ ၶႃႈ ၶွပ်ႈၶႃႈ ၶွပ်ႈၶႃႈ တၢင်းဝၢၼ်ႈတၢင်းၼႃးႁႃႉၼႆႉၼႃႇ မိူဝ်ႈႁူၺ်ထႆးၼႆႉ ဢေႃႈ ဝၢၼ်ႈၵေႃႈလႆႈ 30,000 ၵေႃႈလႆႈၼမ်ႁႂ်ႈၶႃႈ လႆႈၵူႈၵေႃႉတၢင်းဝၢၼ်ႈႁၼ်ႉၼႃႇ။ လီ လီ လီၶႃႈ လီၶႃႈ။ ၵႂႃႇငၢၼ်းသူပ်းတႆးၵေႃႉၶႃႈမႃးဝႃႈ ဢႃႇယု 59 မၼ်းဢမ်ႇဢွၵ်ႇ 95 ႁႃႉလူး။ ၶႃႈဝႃႈလဵၵ်ႈၼႆႉ ၵဝ်သိုဝ်ႉ 9559 လၢတ်ႈသွင်တူဝ်ႁႃႉလူးၼေႃႈ။ ဢေႃႈ ဢေႃႈ။ ၵေႃႈလႆႈထၢမ်မႃး 9559 ၼႃႇ ႁူယႃႇလိုမ်းႁႂ်ႈၼႆ လႆႈၵၼ်တင်းတႃႇၵူၼ်း 40 ပၢႆၼႃႇ ပေႃႈသြႃႇၼႃႇ။ ၸူမ်းၸွမ်း ဢူဝ်ႈ ယႃႇပေႁႃႉ ၶႃႈဝႃႈၼႆ။ ဢူဝ်ႈ ယႃႇပေႁိူတ်ႇႁၢင်ႈ ယႃႇပေႁႅင်ႈၼႃႇ လုၵ်ႈၼႃႇ။ ဢေႃႈ။ ဢေႃႈၶႃႈလုၵ်ႈ ယိၼ်းလီၸူမ်းၸွမ်းၼႃႇလုၵ်ႈ ပေႃးမီး ဢေႃႈ ၶႃႈ ၸူမ်းၼမ်ၼမ်ၼႃႇ။ ဢဝ်ဝတ်ႉၵုမ်းၵၢမ်းၼႆၶႃႈၼေႃႈ။ ႁဝ်းၵေႃႈထၢမ်ပိူၼ်ႈၵေႃႈႁူႉၼေႃႈ။ ဢေႃႈ ဝဵင်းၵုမ်းၵၢမ်း လုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႈၼေႃႈ။ ဢေႃႈ ႁွင်ႈတီႈႁႃႈ ဝဵင်းၵုမ်းၵၢမ်းၼႆႉ မၼ်းပဵၼ်ဝတ်ႉၵေႃႈႁႃႉၼႆႉ။ ပဵၼ်တီႈထဵတ်ႉသပၢၼ်ၶႃႈ ထဵတ်ႉသပၢၼ်တႃႈဝင်းတၢၼ်ႇၼႆႉ။ ဢေႃႈ။ ဢေႃႈ ၽဵတ်ႉသဝၢၼ်း။ ထဵတ်ႉသပၢၼ်တႃႈဝင်းတၢၼ်ႇၶႃႈ ယူႇၽၢႆႇဢွၵ်ႇ ၶူဝ်မႄႈၼမ်ႉပိง ပႃႇလႅၼ်ႇၼၼ်ႉၼႃႇလုၵ်ႈ။ ဢေႃႈ ၽဵတ်ႉသဝၢၼ်း ၼႃႈဝင်းတၢၼ်ႇ။ တႃႈဝင်းတၢၼ်ႇ။ ဢေႃႈ ၵမ်းၶႃႈ တေၶဵၼ်ၵၼ် ၽဵတ်ႉသဝၢၼ်း တႃႈဝင်းတၢၼ်ႇ။ လုၵ်ႈၶီႇလူတ်ႉၵႂႃႇၵေႃႉလဵဝ်ၼႆႉ ၵေႃႈဝႃႈႁိုဝ်။ ၶီႇလူတ်ႉၵႂႃႇၵေႃႉလဵဝ်ၶႃႈ။ ဢဝ်သင်ၶႄႇၵႂႃႇၼႆႉ ၵႃးယႂ်ႇ။ လူတ်ႉယႂ်ႇၶႃႈ။ ပေႃးလူတ်ႉယႂ်ႇၵႂႃႇ တင်ႈၼႂ်း GPS ၼၼ်ႉၼႃႇလုၵ်ႈ၊ တင်ႈၼႂ်း GPS ဝႃႈ သုၼ်ၶေႃႈမုၼ်းဝဵင်းၵုမ်းၵၢမ်းၼႆလုၵ်ႈ။ ဢေႃႈ သုၼ် ၶေႃႈမုၼ်းဝဵင်းၵုမ်းၵၢမ်းလုၵ်ႈ။ ၶေႃႈမုၼ်း ဝဵင်းၵုမ်းၵၢမ်း။ ဝဵင်းၵုမ်းၵၢမ်း။ ဢေႃႈ လႆႈယဝ်ႉၶႃႈ ပေႃႈသြႃႇၶႃႈ ၸူမ်းၼမ်ၼမ်ၶႃႈ။ ႁွင်ႈတီႈႁႃႈလုၵ်ႈ။ ႁွင်ႈတီႈယၢင်ႇၶႃႈၵေႃႈ။ ႁွင်ႈတီႈႁႃႈ။ ၶႃႈ။ ႁွင်ႈထီႉႁႃႈၼေႃႈ။ ဢိူဝ်ႈ လုၵ်းထီႉႁႃႈ ႁွင်ႈထီႉႁႃႈၼၼ်ႉ ယူႇတၢင်းၼႂ်းသုတ်းၼႃႈ။ ဢေႃႈၶႃႈ။ တီႈပိူၼ်ႈမီးလေႃႉမႃႉၼၼ်ႉၼႃႇ တီႈပိူၼ်ႈမီးလေႃႉမႃႉၼၼ်ႉၼႃႇ တီႈဝဵင်းၵုမ်ၵၢမ်ဢႃႈ။ ဢေႃႈ ၶႃႈ ၶႃႈ။ ဝဵင်းၵဝ်ႇၶွင်ဝဵင်းၵဵင်းမႆႇၼႃႇ ဝဵင်းၵုမ်ၵၢမ်ၼၼ်ႉလုၵ်ႈ။ ဢေႃႈ ၶႃႈ ၶႃႈ ၸူမ်းၶႃႈ ပေႃႈသြႃႇၶႃႈ။ မႂ်ႇသုင်လုၵ်ႈ။ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ ၸူမ်းၸွမ်းၶွပ်ႈၶုၼ်း မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃးၶႃႈ။ ပႃႈၼိူဝ်ၵေႃႈ ၶတ်းၸႂ် တေၸၵ်းၸၼ်ဢဝ်ပႃႈတႂ်ႈ ႁႂ်ႈလႆႈၶိုၼ်ႈယႂ်ႇတူဝ်ႈတွၼ်းၶႃႈ။ ၸိူဝ်းၸႃႉယူႇတႂ်ႈလၢင်ႈၵေႃႈ ၶတ်းၸႂ်ၵျိူဝ်းၸႃးဢီးပၼ်ၵူၼ်း ယွင်ႈပၼ်ၵူၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပဵၼ်ပုၼ်ႈၽွၼ်းလီၵေႃႈ ယူႇပၢင်ၶၢင်ႈၵေႃႈ ၸွႆႈၵၼ်ႁွပ်ႇၶႃႈ ၸွႆႈၵၼ်ႁွပ်ႇ ၸွႆႈၵၼ်ဢီး ၼင်ႇႁိုဝ်ပီႈၼွင်ႉတႆး တေမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ပူႇၸေႃႇလႆႈ ၵူႈဝၼ်းၶႃႈ။ ၵႄႈၵၢင် 8 မူင်းၵၢင်ၼႂ် တေႃႇပေႃးထိုင် 5 မူင်းၵၢင်ၶမ်ႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ၸပ်းၽၵ်းတူဝၢင်းၵျွင်းၼႆႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 6 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁူပ်ႉထူပ်းၺႃး လူဝ်ႇလူဝ်ႇ လိူၼ် 7 မႂ်ႇၶိုၼ်ႈ 6 ၶမ်ႈ မိူဝ်ႈၽုၵ်ႈၼႆႉပဵၼ် 36 လူးၼေႃႈ။ ႁူၵ်းသၢမ်တူဝ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈၼႆႉ ၶႃႈႁူၵ်းပၼ်ႇၶိုၼ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ဝၼ်းမၼ်ႈဝၼ်းၵိုမ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေတႃႇၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ၼိင်း ၶူၼ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း 6 ၶမ်ႈ 6 ၶီႇႁိူၵ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇ ၵႃႉပဵၼ်ၽွၼ်းလီၽွၼ်းၵျႃႉ ႁူၵ်းပၼ်ႇၶိုၼ်ႈပႃး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ ၵဵဝ်ႇၸႃးႁဵတ်းႁၢင်ႈသၢင်ႈပွင် တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး။ ႁူပ်ႉထူပ်းၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်း ႁပ်ႉၵိၼ်ၸၢင်ႈလုၵ်ႈၼၢင်းယိင်း ၽီၵိၼ်ၵူၼ်းပႃး ဢမ်ႇလီတေၸႃႉသုတ်ႉၶၢႆႉ ႁပ်ႉလုၵ်ႈၵိၼ်ၸၢင်ႈ ပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ တႆးၵေႃႉတႆးသေ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ လုၵ်ႈလၢင်းလုၵ်ႈလၢၼ် တေၶၢႆႉၼႃႈၵၢၼ်မႃး ယူႇဝဵင်းလဵဝ်ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် လွင်ႈၼႆႉ လီငိူင်ႉဝႄႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈ ပႆႇလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းၼႅၵ်ႈၶႅမ်ႉၼႃႇ ႁူပ်ႉထူပ်းၺႃးဝၼ်းၵဝ်ႈၵွင် ၶိုင်ပွင် တေပဵၼ်မင်ႇၵလႃႇ တေထၢပ်ႇတေထႅင်ႈ မျႃႉထွၵ်ႇမျွၵ်ႇပၼ်ႁဝ်း မၢၵ်ႈမီးလီ ပဵၼ်ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ႁူပ်ႉထူပ်းၺႃး ၶိင်ႇၼႃႇလီ ၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ပၢတ်ႈ 25 ၽိတ်ႉၸၵၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ မီးလွင်ႈၶေႉၶဵင်ႇတႆႈၵၼ် ဝၼ်းမိူဝ်ႈၽုၵ်ႈၼႆႉၶႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉ လွင်ႈၶၢႆႉၶပ်ႉၶူဝ်းၵုၼ်ႇလႆႈယူႇၶႃႈ။ ၵူၺ်းၼႃႇ ပဵၼ်ၵူၼ်း ဢမ်ႇပႆႇလီၶၢႆႉၶႃႈ။ ၶွၼ်ႇၽႂ်ပၢႆ ႁွင်ႉၶွၼ်ႇၶွၼ်ႇမႃးဢေႃႈ။ ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵၶႃႈၼေႃႈ။ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ႁႂ်ႈၽၢၵ်ႇပိူၼ်ႈ သိုဝ်ႉၸူၵ်ႈသိုဝ်ႉလၢပ်ႈမႃးပၼ်ပႃး ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ သူးတွင်းတိူင်ႇၼင်ႇႁိုဝ် ဢႃႇၼႃႇတၢင်းပဵၼ်ယူႇၵူၼ်း ဢုပ်ႉပိူင်ႇတူဝ်ၸဝ်ႈၵဝ်ႇလႆႈ ၼႃႈၵၢၼ်ၼႃႈႁိူၼ်း ၼႃႈဝၢၼ်ႈၼႃႈမိူင်း ႁိုင်ပိုင်ႈသႂ်ႇၵႂႃႇၼႃႈ သူးတွင်းတိူင်ႇၶႃႈ။ ဝၼ်းမိူဝ်ႈၽုၵ်ႈလႆႈဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵေႃႈ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း သၼ်ႇတႃႇၵၢင်ၸႂ် တီႈမီးတၢင်းပၢတ်ႈထၼႃႇ ယူႇၵႂႃႇၵိၼ်ၵႂႃႇၸဵဝ်း လႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးလွင်ႈလႂ်ၵေႃႈ ႁႂ်ႈၸဵဝ်းဢွင်ႇ ပွင်ႇဝႃႈ ပၢၼ်ပဵၼ်ၵူၼ်း ႁႂ်ႈၸဵဝ်းပူၼ်ႉတၵ်ႉတုၵ်ႉၶ ယၢပ်ႇၵိၼ်း ယိင်းၸၢႆး လုၵ်ႈလၢၼ်ပီႈၼွင်ႉထႆး မီးသႅင်ၽႆး သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလႆႈၵိၼ်လိူင် လူလိူင် ၼုင်ႈလိူင် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။